မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းသဝ် ထီႉ 6 ၼႃႇ ဝၼ်းထီႉ 6 10 လိူၼ် 2018။ ဝၼ်းသဝ်ၼႆႉ ပဵၼ်ဝၼ်းတၼ်းၼေႃႈ၊ ဝၼ်းသဝ် ဝၼ်းဢႃးတိတ်ႉၼႆႉ ဝၼ်းတၼ်း။ ပေႃးတၼ်းၵေႃႈ ဢွၵ်ႇမႃးလၢတ်ႈတေႃႇၵၼ်။ မိူဝ်ႈၼႆႉ ၸွမ်းၼင်ႇ ပေႃႈမႄႈပီႈၼွင်ႉထၢမ်မႃး ပီႈၼွင်ႉထၢမ်မႃးၼမ်ဝႃႈၼမ်ဢႃႈ။ ပွၵ်ႈ ဢၼ်ၸွမ်းၼင်ႇ ပီႈၼွင်ႉထၢမ်မႃးၼၼ်ႉ တေလၢတ်ႈၼႄဝႃႈ ပေႃးမီးၸႂ်ၵူဝ်ၼႆ ၸႂ်ႉမၢႆၽူင်းႁႃႉ လုင်းသြႃႇၼႆ ၶဝ်ၸဝ်ႈထၢမ်ဝႃႈ ပေႃးမီးၸႂ်ၵူဝ် ၵူၼ်းမၢင်ၵေႃႉၼႆႉ မီးၸႂ်ၵူဝ်ၼႃႇ ၼႆဝႃႈ။ တႃႇတေလၢတ်ႈၵႂၢမ်းၼႂ်းၵႄႈၵူၼ်းတင်းၼမ် ၵေႃႈ သၼ်ႇသၼ်ႇသၢႆသၢႆ ပဵၼ်ၵွၼ်ႈမၢၵ်ႇလူင်ၶိုၼ်ႈမႃး ဢိုတ်းႁူဝ်ၸႂ်ဝႆႉ လၢတ်ႈပေႃးဢမ်ႇဢွၵ်ႇလႆႈ ၼႆဝႃႈ။ ပေႃးပိူၼ်ႈၽိတ်းၵၼ် ဢူၵ်းဢူၵ်းဢၵ်းဢၵ်း ၸိူဝ်းၼႆႉၵေႃႈ ၶႃႈၵူဝ်ၼႃႇ ၼႆဝႃႈ။ ပေႃးပိူၼ်ႈသဵင်လင် ပေႃႉၵၼ်ၽိတ်းၵၼ် ၶႃႈၵေႃႈၵူဝ်ၼႃႇ။ ၶႃႈတေလႆႈၸႂ်ႉမၢႆၽူင်းႁႃႉ လုင်းသြႃႇ၊ လုင်းသြႃႇလၢတ်ႈပၼ်ၶႃႈဢိတ်းလူး။ ၶႃႈၶႂ်ႈလႆႈမၢႆၽူင်းဢၼ် ယႃႇပေၵူဝ်ငၢႆႈ ယႃႇပေတူၵ်းၸႂ်ငၢႆႈ ၸႂ်ယႃႇပေသၼ်ႇငၢႆႈၼၼ်ႉ ဝႃႈၼႆ။ ဢၼ်ၼႆႉမီးလၢႆၵေႃႉၼႃႇ ယွၼ်းမႃးၼႆႉ ၵူၼ်းၼုမ်ႇၵေႃႈမီး ၵူၼ်းမၢင်ၵေႃႉၼႆႉ ၶဝ်ၶႂ်ႈႁွင်ႉၵႂၢမ်းဝႃႈ ၶႂ်ႈႁွင်ႉၵႂၢမ်း။ ပေႃးဢွၵ်ႇဝႃႇၼႆႉ ဢၼ်ၵႂႃႇႁွင်ႉၵႂၢမ်း လုင်းသြႃႇ။ ၵူၺ်းၵႃႈ ၶႃႈၵျၢၵ်ႈလႄႈ ၵႂၢမ်းတႄႉ ပေႃးၶႃႈၵႂႃႇႁွင်ႉၼႂ်းၵႄႈတႆးၵေႃႉၶႃႈၼႆႉ သဵင်ၶႃႈၼႆႉသၼ်ႇဢေႃႈ၊ သဵင်ၶႃႈၼႆႉ မၼ်းႁတ်းႁၢၼ်ၼႃႇ လုင်းသြႃႇ၊ ၸႂ်ႉမၢႆၽူင်းဢၼ်လႂ်ၼႃႇ။ ထၢမ်မႃးလၢႆၵေႃႉၼႃႇ၊ လုၵ်ႈဢွၼ်ႇ ပဵၼ်မၢဝ်ႇပဵၼ်သၢဝ်ၵေႃႈထၢမ်မႃး၊ ၵူၼ်းလူင်ၵေႃႈထၢမ်မႃး၊ ၵမ်ႈၽွင်ႈၼႆႉ မီးၼႃႈမီးတႃထၢမ်မႃး၊ မီးၼႃႈမီးတႃၵေႃႈ ပဵၼ်ၵူၼ်း မီးၵူႈၵေႃႉၼႃႈတႃလႆႈၼေႃႈ။ ပိူၼ်ႈဝႃႈႁိုဝ်ၼၼ် ပဵၼ်ၵူၼ်းတႄႉၵူၼ်းဝႃႈၼႃႇ ထၢမ်မႃးဝႃႈ ၶႂ်ႈလႆႈမၢႆၽူင်း ဢၼ်ၸႂ်ၵႅၼ်ႇၶႅင် ၸႂ်ႁတ်းႁၢၼ် ပေႃးၵႂႃႇလၢတ်ႈၵႂၢမ်းၼႂ်းၵႄႈပိူၼ်ႈၼႆႉ သဵင်သၼ်ႇ ၸႂ်သၼ်ႇ ယဝ်ႉၵေႃႈ ပဵၼ်ႁၢင်ႈႁူဝ်မႆႈတင်းတူဝ်ၼႆဝႃႈ။ ၸွမ်းၼင်ႇပေႃႈမႄႈပီႈၼွင်ႉၶဝ်ယွၼ်းမႃးၼၼ်ႉ ၼႃႇ ၸွမ်းၼင်ႇယွၼ်းမႃး ၶဝ်တေဢဝ်မၢႆၽူင်းၸႂ်ႁတ်းၸႂ်ႁၢၼ်ၼႃႇ မႃးပၼ်ၸိူဝ်းဢၼ်လူဝ်ႇၼၼ်ႉၼႃႇ ၸိူဝ်းဢၼ်လူဝ်ႇၸႂ်ႉၼၼ်ႉ ၸိူဝ်းဢၼ်လူဝ်ႇၸႂ်ႉၼၼ်ႉ တီႈတႄႉမၼ်း လွင်ႈၸႂ်ႁတ်းၸႂ်ႁၢၼ်ၼႆႉ ၶႃႈၵေႃႈလၢတ်ႈၵႂႃႇလၢႆပွၵ်ႈဢႃႈ ၵူၺ်းၵႃႈ ၶႃႈဢမ်ႇလႆႈလိူၵ်ႈဢဝ်ပဵၼ်တူဝ်ပဵၼ်တူဝ်မႃးဝၢင်းပၼ် ပေႃႈမႄႈပီႈၼွင်ႉၶဝ် ၼႃႇ။ မိူဝ်ႈၼႆႉတႄႉ ၶႃႈတေလိူၵ်ႈဢဝ် တူဝ်တႄႉတႄႉၼႃႇ။ 0824641649 กรุณาฝากข้อความหลังจากได้ยินเสียงสัญญาณ เมื่อสิ้นสุดการฝากข้อความ กรุณากดเครื่องหมายสี่เหลี่ยม ธนาคารพิมพ์ค่ะ ဢေႃႈ ဝႃႈၶႃႈ။ ဢေႃႈ ဢေႃႈ လၢၼ်ႉၼႃႈၵၢၼ်ၽိမ်း သဵတ်ႈလႄႈယင်း။ ဢေႃႈ ဢၼ်မိူဝ်ႈၵီႈ ထူဝ်းၶဝ်ႈမႃးႁႃလုင်းၸူး မႆႈၸႂ်ႈလႄႈ။ လုင်းၸူး ဢႃႇၸၢၼ်ႇမေႃလူၼႃႇ။ သဵတ်ႈ ဢေႃႈ သဵတ်ႈလႄႈၼေႃႈ။ ၶႃႈ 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 ၶွပ်ႈၶုၼ်းၶႃႈ။ ယူႇၶႃႈ။ ၸွမ်းၼင်ႇ ပေႃႈမႄႈပီႈၼွင်ႉၶဝ် ယွၼ်းမႃး ၶႂ်ႈလႆႈၼႃႇ ၶႂ်ႈလႆႈ ၵူၼ်းၸိူဝ်းၶႂ်ႈလႆႈ မီးလွင်ႈၸႂ်ႁတ်းၸႂ်ႁၢၼ်ၼၼ်ႉ ဢၼ်ၼႆႉ ၸႂ်ႁတ်းႁၢၼ်တႄႉတႄႉၶႃႈဢေႃႈ ၼႃႇ။ ၸႂ်ႁတ်းႁၢၼ်ၼႆႉ လူဝ်ႇၵူႈၵေႃႉ။ မိူဝ်ႈပေႃႈမႄႈပီႈၼွင်ႉယွၼ်းမႃး ၶႃႈၵေႃႈၶုၵ်းၸႂ်လႆႈ ၶႃႈၶုၵ်းၸႂ်လႆႈ ၶႃႈဝႃႈ ၸႂ်ႈတႄႉဢေႃႈ ဢၼ်ၼႆႉလူဝ်ႇဢွၵ်ႇလၢတ်ႈၵမ်းလဵဝ်။ မိူဝ်ႈမီးပီႈၼွင်ႉယွၼ်းမႃးၼႆႉ ၵူၼ်းႁဝ်းၼႆႉ လူဝ်ႇၸႂ်ႁတ်းၸႂ်ႁၢၼ်ၼႃႇ။ မၼ်းမီးလုၵ်ႈဢွၼ်ႇႁူင်းႁဵၼ်းၵေႃႉၼိုင်ႈ ပေႃႈမႄႈမၼ်းသိုဝ်ႉမၢႆၽူင်း 2323 32 23 32 ႁဵတ်းပၼ်မၢႆၽူင်းမၼ်းၼႃႇ ၵႂႃႇႁူင်းႁဵၼ်း။ ပိူၼ်ႈၸႂ်ႉမၼ်းထူ ပိူၼ်ႈၸႂ်ႉမၼ်းၸဵတ်ႉ ပိူၼ်ႈၸႂ်ႉမၼ်းၶၢႆႉတူၼ်ႈမွၵ်ႇ ပိူၼ်ႈၸႂ်ႉႁဵတ်းၵၢၼ် ပိူၼ်ႈၸႂ်ႉပတ်းႁူင်းႁဵၼ်း ပိူၼ်ႈၸႂ်ႉပႃးဢၼ်ၼၵ်းဢၼ်ၼႃ ပိူၼ်ႈၸႂ်ႉလၢၵ်ႈ ပိူၼ်ႈၸႂ်ႉႁဵတ်းၵၢၼ် ပိူၼ်ႈလွၵ်ႇပိူၼ်ႈလႃႇမၼ်း တင်းဝၼ်းတင်းဝၼ်း မၼ်းၵေႃႈႁဵတ်းတိၵ်းတိၵ်း မၼ်းၵေႃႈႁဵတ်းမႃးၸိူင်ႉၼၼ် ပဵၼ် 2 ပီဢႃႉ မၼ်းဝႃႈႁဵတ်းမႃး။ ၵမ်းၼႆႉ မၼ်းၸင်ႇမႃးလၢတ်ႈပေႃႈမႄႈ ၶႃႈၵႂႃႇႁူင်းႁဵၼ်းၼႆႉ ပိူၼ်ႈပေႉၵိၼ်ၶႃႈၼႃႇ၊ ပိူၼ်ႈလႃႇၶႃႈ ပိူၼ်ႈဢဵတ်းၶႃႈ ပိူၼ်ႈၸႂ်ႉၶႃႈ၊ ၶႃႈၵႂႃႇႁူင်းႁဵၼ်းၼႆႉ ၶႃႈတုၵ်ႉၶၼႃႇ။ တႃႇႁဵၼ်းၼင်သိုဝ်တႄႉ တႃႇႁဵၼ်းလိၵ်ႈႁဵၼ်းလၢႆးတႄႉ ၶႃႈဢမ်ႇတုၵ်ႉၶ၊ ႁဵၼ်းလိၵ်ႈႁဵၼ်းလၢႆးတႄႉ ၶႃႈၵႆႉယူႇ။ တႄႇဝႃႈ ၶႃႈလႆႈႁဵတ်းၵၢၼ်ၼမ်ၼႃႇ။ ပိူၼ်ႈၸႂ်ႉၶႃႈ တႆးၵေႃႉၵေႃႈၸႂ်ႉ ၽႂ်လႂ်ၵေႃႈၸႂ်ႉ ၵူၼ်းဢသၢၵ်ႈယႂ်ႇၶႃႈၵေႃႈၸႂ်ႉ ၸႂ်ႉၶႃႈတိၵ်းတိၵ်း။ ၶႃႈလႆႈႁဵတ်းၵၢၼ်ၼမ်ၼႃႇ။ ၵမ်းၼႆႉ ပေႃႈမႄႈၵေႃႈထၢမ်ၶူးဝႃႈ မၼ်းပဵၼ်သင်ဢႃႈ လုၵ်ႈဢွၼ်ႇႁဝ်းၼႆႉ လႆႈႁဵတ်းၵၢၼ်တိၵ်းတိၵ်း မၼ်းဢူၼ်ႈဢွၼ်ႇၼႃႇလူး ၸႂ်ဢူၼ်ႈၼႃႇ ပိူၼ်ႈၸႂ်ႉသင်ၵေႃႈႁဵတ်းတိၵ်းတိၵ်းဢႃႈ ပိူၼ်ႈၸႂ်ႉသင်ၵေႃႈႁဵတ်းၵူႈမဵဝ်းဢႃႈ ၸႂ်ဢူၼ်ႈဢွၼ်ႇၼႃႇၵေႃႈ ပိူၼ်ႈပေႉၵိၼ်မၼ်း။ မၼ်းပဵၼ်ၵူၼ်းၸႂ်ဢူၼ်ႈဢွၼ်ႇလႄႈ ဝႃႈၼႃႇ ၶူးဝႃႈၸိူင်ႉၼၼ်။ ၵမ်းၼႆႉ ပေႃႈမႄႈၵေႃႈမႃးလၢတ်ႈလုင်းသြႃႇဝႃႈ လုင်းသြႃႇ လုၵ်ႈႁဵၼ်း လုၵ်ႈဢွၼ်ႇႁဝ်းၼႆႉ ယူႇႁူင်းႁဵၼ်းၼေႃႈ မၼ်းၸႂ်ဢူၼ်ႈၼႃႇ တႆးၵေႃႉပေႉၵိၼ်ၼႃႇ ၵမ်းၸႂ်ႉပႃးထူင်လိၵ်ႈ ၵမ်းၸႂ်ႉယွင်ႈၼၵ်း ၵမ်းၸႂ်ႉပတ်းယူး ၵမ်းၸႂ်ႉထူ ၵမ်းၸႂ်ႉၸဵတ်ႉ ၵမ်းၸႂ်ႉႁဵတ်းၵၢၼ် ပိူၼ်ႈၸႂ်ႉၼမ်ၼႃႇ တင်းဝၼ်းတင်းဝၼ်းၼႆႉ မၢႆၽူင်း ဢၼ်ၸႂ်ၵႅၼ်ႇၶႅင် ဢၼ်ၸႂ်ႁတ်းႁၢၼ် ၼၼ်ႉ ဢၼ်ပေႃးပိူၼ်ႈၸႂ်ႉယႃႇႁႂ်ႈႁဵတ်းၼၼ်ႉ တွင်းမီးႁႃႉ။ လုင်းသြႃႇဝႃႈ မီးဢေႃႈ။ မၢႆၽူင်း လုၵ်ႈဢွၼ်ႇ ၸႂ်ၵႅၼ်ႇၶႅင် မီးၶႃႈဢေႃႈၼႃႇ။ ၵူၼ်းလူင်ၵေႃႈ ၸႂ်ၵႅၼ်ႇၶႅင်၊ လုၵ်ႈဢွၼ်ႇၵေႃႈ ၸႂ်ၵႅၼ်ႇၶႅင်။ ပေႃႈမႄႈၵေႃႈဝႃႈ ႁႃဝႆႉပၼ်ႁဝ်းဢႃႈ၊ ႁဝ်းတေမိူဝ်းသိုဝ်ႉ ၵႃႈႁိုဝ်ၵေႃႈ ႁဝ်းသိုဝ်ႉ လုၵ်ႈဢွၼ်ႇႁဝ်းၼႆႉ။ ပေႃးၵႂႃႇသွၼ်လိၵ်ႈတဵင်ႈၵႆႉယူႇ တဵင်ႈဝႃႈ ပေႃးၵႂႃႇႁူင်းႁဵၼ်းၼႆႉ ပိူၼ်ႈၸႂ်ႉႁဵတ်းၵၢၼ်ၼမ်ၼႃႇ။ ၵမ်းၸႂ်ႉထူ ၵမ်းၸႂ်ႉၸဵတ်ႉ ၵမ်းၸႂ်ႉပတ်း ၵမ်းၸႂ်ႉယွင်ႈၼၵ်းယွင်ႈၼႃ ၵမ်းၸႂ်ႉမဵဝ်း ၸႂ်ႉမဵဝ်း ၵူၼ်းၸႂ်ႉႁဵတ်းၵၢၼ်ၼမ်ၼႃႇ မႃးလၢတ်ႈ ပေႃႈမႄႈၸႂ်ဢမ်ႇၶျၢမ်းသႃႇ။ ႁဝ်းၶႃႈ ၶႂ်ႈလႆႈမၢႆၽူင်းဢၼ်ၸႂ်ႁတ်းၸႂ်ႁၢၼ် ပေႃးပိူၼ်ႈၸႂ်ႉၵေႃႈ ႁႂ်ႈတွပ်ႇဝႃႈ ၵေႃႈဢမ်ႇႁဵတ်း ႁဵတ်းၵူၺ်းသူ သူၵေႃႈမီးမိုဝ်းလူး ႁႂ်ႈမီးၸႂ်ၸိူင်ႉၼၼ်ဢေႃႈ။ ၵမ်းၼႆႉ ဢေႃႈ ဢၼ်ပီႈၼၢင်းမွၼ်းထၢမ်မႃးၼႆႉ လုင်းသြႃႇပႆႇတၼ်းတွပ်ႇၼႃႇ တေတႅမ်ႈပၼ်တၢင်းလင်ဢႃႈ။ ပေႃးဝႃႈလုင်းသြႃႇတေမႃးပၼ်မၢႆၽူင်း ဢၼ်ပိူၼ်ႈယွၼ်းမႃးၵွၼ်ႇၼႃႇ။ ဢၼ်တီႈထၢမ်မႃးၼႆႉ လုင်းသြႃႇပႆႇတၼ်းတွပ်ႇပၼ်ၼႃႇ။ တေလၢတ်ႈလွင်ႈမၢႆၽူင်းၸႂ်ႁတ်းႁၢၼ်ပၼ် ဢၼ်ပိူၼ်ႈလူဝ်ႇၼၼ်ႉၵွၼ်ႇ။ မၼ်းဢယေးယႂ်ႇ ပိူၼ်ႈလူဝ်ႇၼႆႉ ၼႃႇ ၸင်ႇၵွႆႈတွပ်ႇပၼ်တီႈလင်ၼႃႇ။ တေတႅမ်ႈပၼ် တွပ်ႇပၼ်တင်းလိၵ်ႈလၢႆးၼႃႇ ပဵၼ်လိၵ်ႈတႆး။ ဢေႃႈ ပေႃႈမႄႈၵေႃႈ မႃးဢဝ်တီႈလုင်းသြႃႇ မိူဝ်းသႂ်ႇပၼ် မိူဝ်းသႂ်ႇပၼ်ၼႆႉ မိူဝ်ႈလဵဝ်ၼႆႉ လႆႈယူႇ လႆႈပီပၢႆယဝ်ႉၼႃႇ လႅၵ်ႈပၼ်ၼႆႉ မိူဝ်ႈလဵဝ်ၼႆႉ မၼ်းႁဵတ်းဢႃႈ ၵူႈပွၵ်ႈၼႆႉ ပိူၼ်ႈၸႂ်ႉပႃးထူင်လိၵ်ႈ ၵႂႃႇပႃးထူင်လိၵ်ႈ ၸၼ်ႉၼိုင်ႈၼၼ်ႉ ၶိုၼ်ႈမိူဝ်းၸၼ်ႉသီႇပုၼ်ႉ ပိူၼ်ႈၸႂ်ႉၵႂႃႇဢဝ်ပၼ်ထူၵ်ႈ ထူင်လိၵ်ႈမၼ်းၵေႃႈ ၵႂႃႇဢဝ် ပိူၼ်ႈၸႂ်ႉပတ်းယူႇ မၼ်းၵေႃႈပတ်း၊ ပိူၼ်ႈၸႂ်ႉထူ မၼ်းၵေႃႈထူ၊ ပိူၼ်ႈၸႂ်ႉၸဵတ်ႉ မၼ်းၵေႃႈၸဵတ်ႉ ၼႃႇ ၸႂ်ႉၵူႈမဵဝ်း ႁဵတ်းၵူႈမဵဝ်း။ မိူဝ်ႈလဵဝ်ၼႆႉ မၼ်းၸႂ်ႉ မၼ်းမေႃၸႂ်ၶႅင်ၶိုၼ်ႈမႃး။ ပေႃႈမႄႈထၢမ်ဝႃႈ ၸွင်ႇလႆႈႁဵတ်းၵၢၼ်ႁႃႉ တေႃႈလဵဝ်။ တေႃႈလဵဝ်တႄႉ ၶႃႈႁတ်းထဵင်ၵူႈၵေႃႉ တႄႉၵေႃႈ ၶႃႈၼႆႉ ၶႃႈႁတ်းထဵင်ၵူႈၵေႃႉ။ ပေႃးပိူၼ်ႈၸႂ်ႉၶႃႈ ၶႃႈၵေႃႈဝႃႈ ႁဵတ်းၵူၺ်းလႄႈ သူၵေႃႈမီးမိုဝ်းလူး၊ ၶူဝ်းၽႂ်ၶူဝ်းမၼ်း ထူင်ၽႂ်ထူင်မၼ်း။ ပေႃးပိူၼ်ႈၸႂ်ႉၶႃႈပတ်း ၶႃႈၵေႃႈဝႃႈ ဢၼ်ၼၼ်ႉပဵၼ်ႁွင်ႈသူလူင် သူပတ်းၵေႃႉလဵဝ်သူဢႃႈ။ ပေႃးပိူၼ်ႈၸႂ်ႉၶႃႈထူၶႃႈၸဵတ်ႉ ၶႃႈဝႃႈ ၼၼ်ႉၼႃႈတီႈသူလူင် ဢမ်ႇၸႂ်ႈတီႈၼႃႈတီႈၵဝ်ၼႃႇ။ ၶႃႈၵေႃႈဝႃႈၸိူင်ႉၼႆ ၶဝ် ၽႂ်ၵေႃႈၸႂ်ႉၶႃႈ ၶႃႈဢမ်ႇႁဵတ်းဢႃႈ ၶဝ်ၵေႃႈဢမ်ႇႁတ်းမႃးႁႂ်ႈသင်ၶႃႈၼႃႇ။ ၸႂ်ႁတ်းၸႂ်ႁၢၼ်ၶိုၼ်ႈမႃးၼႃႇ။ ဢၼ်ၼႆႉၵေႃႉၼိုင်ႈ။ သမ်ႉမီးထႅင်ႈ မုၼ်ၸၢင်းၼုမ်ႇဢႃႈ မုၼ်ၸၢင်းၼုမ်ႇ။ မုၼ်ၸၢင်းၼႆႉ ႁဝ်းပဵၼ်ၵူၼ်းႁူႉၸၵ်းၵၼ် ဢသၢၵ်ႈ 19 ပၢႆဢႃႈ ၶိုၼ်ႈ 20 ပိူၼ်ႈသမ်ႉဢဝ်ၺၢပ်ႈၸၢင်းဢႃႈ ပိူၼ်ႈၺၢပ်ႈၸၢင်း ပိူၼ်ႈၶိုၼ်ႈၺၢပ်ႈၸၢင်းဢႃႈ ပေႃးပိူၼ်ႈၶိုၼ်ႈပဵၼ်မုၼ်ၸၢင်းဢႃႈ ပိူၼ်ႈသမ်ႉၸႂ်ႉႁေႃးတြႃး ႁေႃးပၼ်ၼၢႆးသိၼ်ၶဝ်ၼႆဝႃႈၼႆ မႃးလၢတ်ႈဝႃႈ ႁိူၺ်း လုင်းသြႃႇ ႁေႃးတြႃးၼႆႉ ၸႂ်သၼ်ႇၼႃႇ ပဵၼ်မုၼ်ၸၢင်းမႂ်ႇၼႆႉ ၶႃႈၵူဝ်ၼႃႇ ႁေႃးတြႃးဝႃႈ ပၼ်ၽွၼ်းဢဝ်ၼႆႉ ၶႃႈၵူဝ်ၼႃႇ တႃႇတေႁေႃးတြႃးၼႆႉ သၼ်ႇမူတ်းဢိူဝ်ႈ တိၼ်ၵေႃႈသၼ်ႇ ၸႂ်ၵေႃႈသၼ်ႇႁႃႉၼႆႉ ထူၺ်ႈၸႂ်ပေႃးဢမ်ႇထိုင်ၵၼ်ၼေႃႈ ဢိုၵ်းၶႃႈၼႆႉ ၵပ်းမူတ်းဢႃႈၼႆႉ ဢူၵ်းၶႃႈ ႁူဝ်ၸႂ်ၶႃႈၼႆႉ ၵပ်းမူတ်းဢႃႈ လုင်းသြႃႇ လုင်းသြႃႇ တေႁိုဝ်ၼၼ်ႉ တေႁိုဝ်လီဢႃႈ လုင်းသြႃႇ ႁႂ်ႈမီးၸႂ်ႁတ်းၸႂ်ႁၢၼ်ၸိူင်ႉပိူၼ်ႈၼၼ်ႉ မႃးထၢမ်ၶႃႈ။ ၶႃႈၵေႃႈဝႃႈ မၢႆၽူင်းၸဝ်ႈ မၢႆသင်ဢႃႈ။ 22446655 မီးႁူၺ်ႇတူဝ် တေဢမ်ႇတွင်းၼႆႉ တေလႆႈတွင်းဢႃႈၼႃႇ 22446655 ၼႆႉ တူဝ်ပႅတ်ႇမီးႁႃႉ မီးတူဝ်ႁႃႉ။ ဢဝ်လူး ပေႃးၼၼ် ၸဝ်ႈဢဝ်မႃး ဢဝ်ဢၼ်တီႈဢၼ်ၵဝ်ႇၼၼ်ႉ ဢဝ်မိူဝ်းပၼ်တၵႃႇၵႃႈႁိူၼ်းၼႆႉ ၸဝ်ႈမႃးဢဝ်မၢႆၽူင်းတီႈၶႃႈၼႆႉ မိူဝ်းၸႂ်ႉ။ ပေႃးၸဝ်ႈမႃးဢဝ်မၢႆၽူင်းၵႃႈၼႆႉ မိူဝ်းၸႂ်ႉလႄႈ ၸဝ်ႈႁေႃးတြႃး ႁတ်းႁၢၼ်ၵမ်းလဵဝ် ပၼ်ၽွၼ်းပူႇသီႇၼၢႆးသိၼ်ၵေႃႈႁတ်း ႁေႃးတြႃးၵေႃႈႁတ်း ပၼ်သိၼ်ပိူၼ်ႈၵေႃႈႁတ်းဢႃႈ။ ၸႂ်ႈတႄႉႁႃႉ ၸႂ်ႈတႄႉဢိူဝ်ႈ ၸဝ်ႈ ႁဝ်းၶႃႈၵူၼ်းမိုတ်ႈၵၼ် ႁူႉၸၵ်းၵၼ်ႁိုင်ၼႃႇ။ ၵမ်းၼႆႉ မုၼ်ၸၢင်းၵေႃႈ မႃးဢဝ်မိူဝ်းသႂ်ႇ ဝၢႆးသေမိူဝ်းသႂ်ႇၼႃႇ မၼ်းၸဝ်ႈႁေႃးတြႃးၵူႈသိၼ် ၵူႈသိၼ် ပၼ်ၽွၼ်းၵူႈသိၼ် ၵူႈသိၼ် ႁေႃးလိၵ်ႈလူင်ၵေႃႈ ႁေႃးလိၵ်ႈဢီႈသင်ၵေႃႈ လေႃးၵၽေႇဝူတ်ႈ သုတ်ႉတဝူဝ်းၵႅင်း ၸိူဝ်းၼႆႉ ပဵၼ်မၼ်းၸဝ်ႈ ၵေႃႈ ႁေႃးလိၵ်ႈၵေႃႈပဵၼ်မၼ်းၸဝ်ႈ ပၼ်ၽွၼ်းပၼ်သိၼ်ၵေႃႈပဵၼ်မၼ်းၸဝ်ႈၼႃႇ။ ပေႃးဝႃႈမုၼ်ၸဝ်ႈလူင်ထဝ်ႈ ဢမ်ႇပေႃးၵႆႉ ၵူၼ်းထဝ်ႈဢမ်ႇၵႆႉ ၸႂ်ႉမုၼ်ၸၢင်းၼုမ်ႇ။ မိူဝ်ႈလဵဝ်ၼႆႉ ႁတ်းႁၢၼ်ၶႅမ်ႉလႅပ်ႈၼႃႇ ႁေႃးတြႃးၵေႃႈ သဵင်ဢမ်ႇလႅဝ်ဢမ်ႇလူႉ သဵင်ဢမ်ႇသၼ်ႇဢမ်ႇဝႆ သဵင်မီးသမႃႇထိ သဵင်ၼၵ်းၼႅၼ်ႈလီ သဵင်မၼ်းၼၵ်းၼႅၼ်ႈလီၼႃႇ။ မၼ်းဝႃႈ တေႃႈလဵဝ်တႄႉ ၸႂ်ႉလႄႈဝႃႈ ၼႆဝႃႈ။ ၵမ်းၼႆႉ သမ်ႉမီးၵူၼ်းတၢႆဝႃႈ ပေႃးသမ်ႉၸႂ်ႉၵႂႃႇႁေႃးတြႃးဝႃႈ ႁႃႉ ၸၢမ်းတူၺ်းဢႃႈ ၵမ်းၼႆႉ တေႃႈလဵဝ်ၼႆႉတႄႉ မၼ်ႈဢူၵ်းမၼ်ႈၸႂ်ဢႃႈၼႃႇ မၼ်ႈဢူၵ်းမၼ်ႈၸႂ်ဢႃႈ တေၵႂႃႇၸၢမ်းတူၺ်းၵွၼ်ႇ ၵႂႃႇ ပိူၼ်ႈပၢင်းၵႂႃႇႁေႃးတြႃးၼႂ်းတီႈၵူၼ်းတၢႆၼၼ်ႉ မၼ်းၵေႃႈၵႂႃႇႁေႃးၶိုၼ်းၼိုင်ႈဝႃႈ ႁေႃးၶိုၼ်းၼိုင်ႈ မၼ်းၵေႃႈၸႂ်ႉတႆးၵွင်ႈ ဢတ်းႁႂ်ႈၶိုၼ်းမႃးထွမ်ႇတူၺ်း ဝႃႈ ၵျႃႉႁေ မုၼ်ၸၢင်းၵျႃႉၼႃႇ။ ၼၼ်ႉၵေႃႈ ႁဝ်းလႆႈၵုသူဝ်ႇၼႃႇ။ မုၼ်ၸၢင်းၵေႃႈ ႁေႃးတြႃးၵျႃႉ ႁေႃးတြႃးၵေႃႈႁတ်း ပၼ်ၽွၼ်းပၼ်သိၼ်ၵေႃႈႁတ်း ႁေႃးလိၵ်ႈႁေႃးထမ်းၵေႃႈႁတ်းၼႃႇ။ ၸႂ်ႁတ်းၸႂ်ႁၢၼ်ၼႆႉ ဢမ်ႇဝႃႈၵူၼ်းၵျွင်း ဢမ်ႇဝႃႈလုၵ်ႈဢွၼ်ႇႁူင်းႁဵၼ်း ဢမ်ႇဝႃႈၵူၼ်းလူင်ၼႃႇ ပေႃးဝႃႈသႂ်ႇမၢႆၽူင်းၸႂ်ႁတ်းၼႆၵေႃႈ ႁတ်းမႃးၵမ်းလဵဝ်။ ၵူၼ်းၸၢႆးၵူႈၵေႃႉၼႃႇ ၵူၼ်းၸၢႆးၵူႈၵေႃႉၼႆႉ တူဝ် 23၊ 32၊ 223၊ 224၊ 226။ ပေႃးတူဝ်သွင်သွၼ်ႉၵၼ်ၼႆႉၼႃႇ 223၊ 322၊ 422၊ 224၊ 226၊ 622၊ 322 ၵေႃႈဢမ်ႇလီ ဢမ်ႇၸႂ်ႈ ဢမ်ႇလီ လီယူႇ လီယူႇ။ တႄႇဝႃႈ ပေႃးၵူၼ်းၸၢႆးၼႆႉ ယႃႇပေၸႂ်ႉၼႃႇ။ ပေႃးၵူၼ်းၸၢႆးၼႆႉ ယႃႇပေၸႂ်ႉ။ မိူဝ်ႈၼႆႉမႆႈ ႁိုဝ်ပေႃးတႅၵ်ႇဢဝ် ၵူၺ်းၵႃႈ ပေႃးၵူၼ်းၸၢႆးၼႆႉ ယႃႇပေၸႂ်ႉၼႃႇ။ ပေႃးၽႂ်မီးၵေႃႈ ထိုမ်ႈပႅတ်ႈႁႂ်ႈလႃႈ။ ပေႃးၶႂ်ႈပၼ်မႄႈယိင်းၼႆႉ ပၼ်လႆႈၼႃႇ။ ၵူၺ်းၵႃႈ မႄႈယိင်းၼၼ်ႉ တေၶီႈႁႆႈၼႃႇ။ ပေႃးပၼ်မႄႈယိင်းၸႂ်ႉၼႆၵေႃႈ မႄႈယိင်းႁႆႈ ဢလူဝ်း ႁႆႈ ၵႆႉႁႆႈၼႃႇ။ ပေႃးဢီႈသင်ဢိတ်းၵေႃႈ ၼမ်ႉတႃဢွၵ်ႇ၊ ဢီႈသင်ဢိတ်းၵေႃႈ ၼမ်ႉတႃဢွၵ်ႇ၊ ဢီႈသင်ဢမ်ႇပဵင်းၸႂ်ၵေႃႈႁႆႈ၊ ဢီႈသင်ဢမ်ႇလႆႈၼင်ႇၸႂ်ၵေႃႈႁႆႈ၊ ဢီႈသင်ဢမ်ႇမိူၼ်ၸႂ်ၵေႃႈႁႆႈၼႃႇ၊ ၶီႈႁႆႈ ပေႃးမႄႈယိင်းၸႂ်ႉ။ ပေႃးၵူၼ်းၸၢႆးၸႂ်ႉၸမ်ႉ မၼ်းလီ ၸႂ်ၵူဝ် ၸႂ်ၵူဝ် ၸႂ်သၼ်ႇ ၸႂ်ဝႆ ဢမ်ႇႁတ်းႁၢၼ်ၼႃႇ၊ ၸႂ်ႁတ်းၸႂ်ႁၢၼ်မၼ်းမီးၼႃႇ။ ဢၼ်ၼႆႉပဵၼ်တူဝ်ထူပ်းႁဝ်းၶႃႈ လႄႈတင်းသြႃႇႁဝ်းလၢတ်ႈမႃး သြႃႇႁဝ်းလၢတ်ႈမႃး သွၼ်မႃး တင်းတူဝ်ထူပ်းႁဝ်းၶႃႈမႃး ၶူၼ်ႉၶဝ်ႈ ၵူဝ်လေႃးၵၼ်ၼႃႇ။ ၽၵ်းလေႃးလႄးၽၵ်းဝၢၼ် ၵူၼ်းလေႃးလႄးၵူၼ်းငၢၼ် ၵႂၢမ်းလေႃးလႄးၵႂၢမ်းသူၼ်သဵၼ်ႈသၢၼ် ဢဝ်မႃးလေႃးလႄးၵၼ် တင်းတူဝ်ထူပ်းႁဝ်းႁေ တင်းသွၼ်မႃးႁေ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ၵူၼ်းယိင်းၼႆႉတႄႉ လူဝ်ႇပၼ်ၶဝ်ၸႂ်ႉၼႃႇ မၼ်းတေလီႁၵ်ႉၼေႃႈ။ ၶႂ်ႈႁႆႈၵေႃႈႁႆႈၵေႃႈယဝ်ႉၼႃႇ။ ပေႃးႁႆႈၼိုင်ႈ ၶႅၼ်းလီႁၵ်ႉဢႃႈ မႄႈယိင်းၼေႃႈ။ ၼိုင်ႈၶႅၼ်းလီႁၵ်ႉဢႃႈ ပေႃးႁႆႈ ပေႃးၶီႈလႃႇ ပေႃးၶီႈထႃႉ ပေႃးၶီႈပွင်ႉ ပေႃးၶီႈၵိၼ် ပေႃးၵလိူင်ႇၵၸိူင်း လုၵ်ႉလိၵ်ႉလုၵ်ႉလၵ်း ပေႃးၶီႈလႃႇ ၶီႈထႃႉ ၶီႈပွင်ႉ ၶီႈၸႂ်လမ်ငၢႆႈ တေႃးသယႂ်ႇၸႂ်ၵျၢမ်း ပိူၼ်ႈၼႆႉ မႄႈယိင်းၼႆႉ ၽႂ်ဢမ်ႇဢဝ်ႁႂ်ႈၵေႃႈလႃႈၼႃႇ။ ပိူၼ်ႈဝႃႈ ၼၢင်းၽၢႆးၼႃႇ ၼၢင်းၽၢႆးၼႃႇ။ ပေႃးၵႆႉႁႆႈ ပိူၼ်ႈဝႃႈ ၼၢင်းဢဵၵ်ႇ။ ၼၢင်းဢဵၵ်ႇၼႆႉ ၵႂၢမ်းမၢၼ်ႈႁွင်ႉဝႃႈ ၼၢင်းသမီးၼႃႇ ၼၢင်းသမီး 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 ယုၵ်ႉသိၼ်ႇ ၼၢင်းသမီးၼႃႇ ၵႂၢမ်းမၢၼ်ႈတႄႉ။ ၵႂၢမ်းထႆးတႄႉ ႁွင်ႉဝႃႈ ၼၢင်းဢဵၵ်ႇ။ ပေႃးၵႂၢမ်းတႆးၼႆႉ တေဝႃႈ ႁူဝ်ၼႃႈသၢဝ် ႁူဝ်ၼႃႈမၢဝ်ႇ ႁဵတ်းၼႆၵႃႈ။ ဢၼ်ၶဝ်ႁွင်ႉၼႂ်းၸၢတ်ႈဝႃႈ မင်းသႃး ၼၢင်းသမီး ဢၼ်ဝႃႈပဵၼ်ၵႂၢမ်းမၢၼ်ႈၼႆႉ မင်းသႃး ၼၢင်းသမီးၼႆႉ ၵႂၢမ်းတႆးႁဝ်းတႄႉ တေမီး ဝႃႈႁိုဝ် ပီႈၼွင်ႉႁဝ်းၶဝ် ႁဝ်းၵေႃႈပႆႇမေႃၵႂၢမ်းတႆး မင်းသႃးႁေ ၼၢင်းသမီးႁေၼႆႉ ဝႃႈႁိုဝ် ၼၼ်ႉၼႃႇၼေႃႈ။ ၼၢင်းယိင်းၼႆႉ ပေႃးၵႆႉႁႆႈတႄႉၵေႃႈ လီႁၵ်ႉ။ ၼၢင်းယိင်းၼႆႉ မၼ်းလူဝ်ႇဢူၼ်ႈဢွၼ်ႇ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၽၢင်ႁၢင်ႈယဵၼ်ႇငႄႈ ဢၼ်ၼၼ်ႉၼႃႇ လီႁၵ်ႉ။ လွင်ႈယဵၼ်ႇငႄႈ လွင်ႈလၵ်းလႅမ် လွင်ႈမေႃလၢတ်ႈမေႃၸႃ မေႃၵႂႃႇမေႃပႆ မေႃၼုင်ႈမေႃဝႆ ၼုင်ႈၶူဝ်းႁႂ်ႈၶႅမ်ႉလႅပ်ႈ မေႃလၢတ်ႈမေႃၸႃ ႁူႉတီႈသုင်တီႈတႅမ်ႇ ႁူႉၵူၼ်းထဝ်ႈၵူၼ်းၵႄႇ ႁူႉၽူႈယႂ်ႇၵူၼ်းလူင် ႁူႉတႆးၵေႃႉတႆးသႄႈ ႁူႉပီႈႁူႉၼွင်ႉ မေႃလၢတ်ႈမေႃၸႃ မေႃဢုပ်ႇမေႃၵပ်းသိုပ်ႇပိူၼ်ႈ မေႃၵႂႃႇမေႃပႆၵေႃႈ မေႃႁူႉတီႈဝႃႈ ဢၼ်ၼႆႉ ပႃႈၼႃႈယႃႈႁၢၼ်းဢိူဝ်ႈ ပႃႈၼႃႈၽြႃးဢိူဝ်ႈ ပႃႈၼႃႈပေႃႈမႄႈဢိူဝ်ႈ လူဝ်ႇၵူမ်ႈၵူမ်ႈၵွမ်ႈၵွမ်ႈ ဢၼ်ၼႆႉ ပႃႈၼႃႈၶူးဝႃးဢႃႇၸၢၼ်ႇဢိူဝ်ႈ လူဝ်ႇၵူမ်ႈလူဝ်ႇၵွမ်ႈ ဢၼ်ၼႆႉ ပႃႈၼႃႈၵူၼ်းလူင်ဢိူဝ်ႈၼႃႇ လူဝ်ႇၵူမ်ႈၵွမ်ႈၼွမ်းတူဝ် တူဝ်ယဵၼ်ႇငႄႈ ႁႂ်ႈမီးလွင်ႈဢူၼ်ႈဢွၼ်ႇ လီႁၵ်ႉၼႃႇ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ ႁႂ်ႈမီးတၢင်းဢၢၼ်းၼႃႇပိူၼ်ႈ ဢၢၼ်းၼႃႇၽြႃးပဵၼ်ၸဝ်ႈ ဢၢၼ်းၼႃႇတြႃးတေႃႇၸဝ်ႈ ဢၢၼ်းၼႃႇသင်ႇၶႃႇတေႃႇၸဝ်ႈ ဢၢၼ်းၼႃႇၽူႈယႂ်ႇၵူၼ်းလူင် ဢၢၼ်းၼႃႇပေႃႈမႄႈၸဝ်ႈၵျေးၸူး ဢၢၼ်းၼႃႇၸဝ်ႈၽူဝ်ၼႃႇ ၽုင်းမၼ်းတၢၼ်ႇၵၼ် လွင်ႈဢၢၼ်းၼႃႇၼႃႇ ပိူၼ်ႈႁွင်ႉဝႃႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ဢၼ်ဝႃႈၼၼ်ႉ မေႃလၢတ်ႈမေႃၸႃ ၶေႃႈၵႂၢမ်းဢၼ်တေလၢတ်ႈဢွၵ်ႇၼၼ်ႉ သဵင်ၸႅင်ႈလႅင်းလီ လၢတ်ႈထိူင်းထိူင်း လၢတ်ႈပီႇပီႇ ပဵၼ်ၶေႃႈပဵၼ်ၵမ်း ပဵၼ်ၶေႃႈပဵၼ်ၵမ်း။ သဵင်ၵေႃႈလီႁၵ်ႉ ၼမ်ႉၵႂၢမ်းၵေႃႈလီထွမ်ႇ ၶေႃႈၵႂၢမ်းၵေႃႈၸိုဝ်ႈၸႂ်ႈ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ သူပ်းယဵၼ်ႇငႄႈၼႃႇ။ မေႃၵပ်းသိုပ်ႇ ပေႃးပဵၼ်ပီႈဢၢႆႈၵေႃႈပီႈဢၢႆႈ ပေႃးပဵၼ်ပေႃႈလုင်းၵေႃႈပေႃႈလုင်း ပေႃးပဵၼ်ပီႈၵေႃႈပီႈ ပေႃးပဵၼ်ၼွင်ႉၵေႃႈၼွင်ႉ ပေႃးပဵၼ်တႆးၵေႃႉတႆးၵေႃႉ မေႃၵပ်းသိုပ်ႇ လွင်ႈမေႃလၢတ်ႈမေႃၸႃ လွင်ႈမေႃလၢတ်ႈမေႃၸႃ လူဝ်ႇလၢတ်ႈၸိူင်ႉႁိုဝ် လူဝ်ႇဢုပ်ႇၸိူင်ႉႁိုဝ် မေႃၵပ်းသိုပ်ႇပိူၼ်ႈ မေႃလၢတ်ႈတေႃႇပိူၼ်ႈ မေႃလၢတ်ႈတေႃႇတႆးၵေႃႉ မေႃလၢတ်ႈတေႃႇၸဝ်ႈၽူဝ် မေႃလၢတ်ႈတေႃႇပီႈၼွင်ႉ မေႃလၢတ်ႈတေႃႇၵူၼ်းၼႂ်းႁိူၼ်း ၵူၼ်းၼွၵ်ႈႁိူၼ်း။ ဢၼ်ၼၼ်ႉပိူၼ်ႈႁွင်ႉဝႃႈ သူပ်းယဵၼ်ႇငႄႈၼႃႇ။ ၽၢင်ႁၢင်ႈဢၼ်ႁၢင်ႈလီၵူၼ်းယိင်းၼႆႉ မီးယူႇသၢမ်ပိူင်။ တူဝ်ယဵၼ်ႇငႄႈ တူၺ်းၵေႃႈႁႂ်ႈၶႅမ်ႉလႅပ်ႈ၊ ၸႂ်ယဵၼ်ႇငႄႈ ႁႂ်ႈမီးတၢင်းဢၼ်ၼႃႇပိူၼ်ႈ၊ သူပ်းယဵၼ်ႇငႄႈ ႁႂ်ႈမေႃလၢတ်ႈမေႃၸႃ။ လွင်ႈယဵၼ်ႇငႄႈၼၼ်ႉ ၵူၼ်းယိင်းၶဝ်ၼႆႉ ပဵၼ်ဢၸုၼ်းပိူင်ၼိုင်ႈ။ တူဝ်ၼပ်ႉ မႄႈယိင်းတႄႉ လူဝ်ႇမီးသွင်ၼႃႇ၊ ပေႃးမႄႈယိင်းတႄႉ လူဝ်ႇမီးတူဝ်သွင်ဢႃႈ၊ 22 24 42 26 62 28 82။ ပေႃးပဵၼ်ၵူၼ်းယိင်းတႄႉ လူဝ်ႇမီးတူဝ်သွင်ၼႃႇ။ ပေႃးတူဝ်သွင်ၼႆႉ 22 ၼႆႉ လီတႃႇၵူၼ်းယိင်းဢႃႈၼႃႇ၊ 22 ၵေႃႈလႆႈ၊ 24 42 26 62 28 82 29 92 ၼႃႇ၊ 29 92 ၶႅမ်ႉဢႃႈ တႃႇၵူၼ်းယိင်း။ မီးတၢင်းယဵၼ်ႇငႄႈ၊ တူဝ်ယဵၼ်ႇငႄႈ၊ ၸႂ်ယဵၼ်ႇငႄႈ၊ သူပ်းယဵၼ်ႇငႄႈ၊ ၽၢင်ႁၢင်ႈယဵၼ်ႇငႄႈ။ ၵမ်းၼႆႉႁဝ်း ဢၼ်တီႈပႂ်ႉဢဝ်မၢႆၽူင်းၼၼ်ႉၵေႃႈမီး ၵွပ်ႈပိူဝ်ႈၶဝ်ၸဝ်ႈယွၼ်းမႃး ႁဝ်းတေလၢတ်ႈပၼ်တႃႇၵူၼ်းၸၢႆးၵွၼ်ႇ။ ၵူၼ်းၸၢႆးၼႆႉ လူဝ်ႇလႆႈၵႅၼ်ႇၶႅင် လူဝ်ႇလႆႈမီးႁႅင်း ႁႅင်းတူဝ် ႁႅင်းၸႂ် ႁႅင်းပိင်ႇၺႃႇ ႁႅင်းၼမ်ႉၵတ်ႉ ႁႅင်းပၢႆးဝူၼ်ႉ ႁႅင်းၸႂ်မၼ်ႈၵိုမ်း ႁႅင်းလွင်ႈၶၼ်ႇတီႇပႃႇရမီႇ ယိူၼ်ႉၵၼ်ႈ ႁႅင်းမီးၵတိသဵတ်ႈၸႃႇ ပေႃးလၢတ်ႈဝႃႈႁိုဝ်ၵေႃႈ ႁဵတ်းၸိူင်ႉၼၼ်။ ၵူၼ်းၸၢႆးၼႆႉၼႃႇ ပေႃးလၢတ်ႈယဝ်ႉ ပိူၼ်ႈဝႃႈ ၽႃႉလႆႈမၵ်း မၢၵ်ႇႁိၼ်ႁၵ်း ၵပ်းဢမ်ႇလႆႈၼႃႇ။ သူပ်းလႆႈဝႃႈ ၽႃႉလႆႈမၵ်း မၢၵ်ႇႁိၼ်ႁၵ်း ၵပ်းဢမ်ႇလႆႈၼႃႇ။ ၵူၼ်းၸၢႆး ပေႃးလၢတ်ႈယဝ်ႉ တေလႆႈႁဵတ်းၸွမ်းၵူႈမဵဝ်း။ လွင်ႈလၢတ်ႈၸႃ ပေႃးတေလၢတ်ႈၵေႃႈ ဝူၼ်ႉလီလီ၊ ပေႃးလၢတ်ႈဢွၵ်ႇၵႂႃႇၼႆ လူဝ်ႇဢႃႇမၶၢမ်ႇၶိုၼ်းၼႃႇ ၶေႃႈၵႂၢမ်းဢၼ်လၢတ်ႈၵႂႃႇၼၼ်ႉ။ တၢင်ႇဝႃႈ သူပ်းၵူၼ်းၼႆႉၼႃႇ ပေႃးဢမ်ႇလၢတ်ႈၼႆ ပိူၼ်ႈဢမ်ႇႁူႉဝႃႈ ၼႂ်းၸႂ်မီးသင်ၼႃႇ၊ ပိူၼ်ႈဢမ်ႇႁူႉ။ ၵူၺ်းၵႃႈ ပေႃးလၢတ်ႈဢွၵ်ႇၵႂႃႇယဝ်ႉၼႆ ၵႂၢမ်းၼႆႉလႄႈ ၶိုၼ်းပဵၼ်ၸဝ်ႈၶွင်ႁဝ်းၶိုၼ်းၼႃႇ။ ၵႂၢမ်းၼႆႉ ၶိုၼ်းပဵၼ်ၸဝ်ႈၶွင်ႁဝ်း၊ ႁဝ်းၶိုၼ်းလႆႈႁဵတ်းၸွမ်းမၼ်းၶိုၼ်းၼႃႇ။ ၶေႃႈၵႂၢမ်းႁဝ်းၼႆႉ ၶိုၼ်းပဵၼ်ပေႃႈလဵင်ႉႁဝ်း၊ ၶိုၼ်းပဵၼ်ၶုၼ်ႁဝ်း၊ ၶိုၼ်းပဵၼ်ဢမိင်ႉသႂ်ႇႁဝ်းၶိုၼ်း၊ ၶိုၼ်းပဵၼ်ၸိူၵ်ႈမတ်ႉႁဝ်းၶိုၼ်းၼႃႇ ၶေႃႈၵႂၢမ်းႁဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေလၢတ်ႈၵႂၢမ်းၼႆႉ လူဝ်ႇသတိလီလီ၊ လူဝ်ႇဝူၼ်ႉလီလီ၊ ယႃႇပေလၢတ်ႈ ပေႃးမၼ်းဢမ်ႇမီးၽွၼ်းလီ၊ ပေႃးဢမ်ႇမီးဢၵျူဝ်း ယႃႇပေလၢတ်ႈ။ ၵူၼ်းၸၢႆးဢၼ် ႁႅင်းၸႂ်မၼ်ႈၵိုမ်း တၢင်းယိူင်းဢၢၼ်းမၼ်ႈၵိုမ်း ထၢတ်ႈၸႂ်မၼ်ႈၵိုမ်းၵိုမ်း ၵူၼ်းၸၢႆးၵေႃႉၼႆႉၼႃႇ။ ၵူၺ်းၵႃႈ တၢင်းယိူင်းဢၢၼ်းမၼ်ႈၵိုမ်း လူဝ်ႇလႆႈမီးတၢင်းႁတ်းႁၢၼ် ႁတ်းလၢတ်ႈ ႁတ်းၸႃ ႁတ်းဢုပ်ႇ ပွင်ႇလႅင်းၼႄပိူၼ်ႈ ႁႂ်ႈပိူၼ်ႈႁူႉဝႃႈ ၸဝ်ႈၵဝ်ႇၶႂ်ႈႁဵတ်းသင်၊ ၸဝ်ႈၵဝ်ႇၶႂ်ႈႁဵတ်းၸိူင်ႉႁိုဝ်၊ ၸဝ်ႈၵဝ်ႇဢဵၼ်းဢၢၼ်းဢီႈသင်ယူႇ၊ ၸဝ်ႈၵဝ်ႇတိုၵ်ႉႁဵတ်းဢီႈသင်ယူႇ၊ ၸဝ်ႈၵဝ်ႇတေသိုပ်ႇႁဵတ်းဢီႈသင်ထႅင်ႈ။ ႁဝ်းလူဝ်ႇလၢတ်ႈပၼ်ပိူၼ်ႈ ႁႂ်ႈၸႅင်ႈလႅင်း ႁႂ်ႈပိူၼ်ႈပွင်ႇၸႂ် ႁႄႉလႄႈ ပႂ်ႉမုင်ႈမွင်း ၼႃႈၵၢၼ်ဢၼ်ႁဝ်းတိုၵ်ႉတေႁဵတ်း၊ ၼႃႈၵၢၼ်ဢၼ်ႁဝ်းႁဵတ်းယူႇ၊ ၼႃႈၵၢၼ်ဢၼ်ႁဝ်းတိုၵ်ႉသိုပ်ႇႁဵတ်းထႅင်ႈ ဢၼ်တေႁဵတ်းတၢင်းၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸၢႆးၶဝ် ယွၼ်းမႃးဝႃႈ ၶႂ်ႈလႆႈမၢႆၽူင်း ဢၼ်မီးၸႂ်ႁတ်းႁၢၼ်ၼႃႇ၊ ဢၼ်မီးၸႂ်ႁတ်းႁၢၼ်။ ၸႂ်ႁတ်းၸႂ်ႁၢၼ် တၢင်းႁတ်းႁၢၼ် တၢင်းပိင်ႇၺႃႇ တင်းသတိ တင်းသမႃႇထိ ယူႇၼႂ်းမၢႆၽူင်းဢၼ်ၼႆႉၵမ်းလဵဝ်ၶႃႈ။ ၵူၼ်းၸၢႆးၵူႈၵေႃႉ ထုၵ်ႇလီမီး ၼႃႇ ၵိုင်ႇလီမီး၊ ပေႃးမီးၵေႃႈလီ ၼႃႇ ပေႃးမီးၵေႃႈလီ၊ ပေႃးဢမ်ႇပႆႇမီးၵေႃႈ လူဝ်ႇႁႃ။ ပေႃးႁဝ်းဢၢၼ်းပဵၼ် ၽူႈၼမ်းၶွပ်ႈၶူဝ်း ၼႃႇ ၽူႈၼမ်းၼႃႈႁိူၼ်း ၼႃႇ ပိူၼ်ႈႁွင်ႉ ၵႂၢမ်းတႆးပိူၼ်ႈဝႃႈ ငဝ်ႈႁိူၼ်း ၼႃႇ ငဝ်ႈႁိူၼ်း ငဝ်ႈႁိူၼ်း ငဝ်ႈႁိူၼ်းၼႆႉ ပဵၼ်ပေႃႈၶွင်ၼႂ်းႁိူၼ်းၵေႃႉတီႈယႂ်ႇလိူဝ်ပိူၼ်ႈၼၼ်ႉၵႃႈ ငဝ်ႈႁိူၼ်းၵေႃႈ ၼေႃႈ ငဝ်ႈႁိူၼ်းငဝ်ႈယေး။ တူဝ်ၼပ်ႉဢၼ်ၼႆႉ တႅမ်ႈဝႆႉၶႃႈၼေႃႈ။ ၼင်ႇႁိုဝ်လႄႈ တေလႆႈဢဝ်မႃးၸႂ်ႉ ပေႃးၸႂ်ႉဢၼ်ၼႆႉသမ်ႉ လၵ်းလႅမ် မၢၵ်ႈမီးၼႃႇ။ တၢင်းလၵ်းလႅမ် ႁဵတ်းႁႂ်ႈပဵၼ်တၢင်းမၢၵ်ႈမီး၊ တၢင်းလၵ်းလႅမ် ႁဵတ်းႁႂ်ႈပဵၼ်တၢင်းမၢၵ်ႈမီး။ တၢင်းလၵ်းလႅမ်ၼႆႉ ပဵၼ်တၢင်းမၢၵ်ႈမီး။ ၵမ်းၶႃႈၼေႃႈ၊ ပေႃးဝႃႈ ၸဝ်ႈၶွင်ႁူင်းၽိမ်းမႃး ၵေႃႈၶႃႈတေလၢတ်ႈပၼ်ႁႂ်ႈပီႈၼွင်ႉလႆႈတႅမ်ႈဝႆႉၵွၼ်ႇ။ ၶႃႈတေၵႂႃႇႁဵတ်းၵၢၼ်ဢႃႉၼႃႇ၊ မီးၵၢၼ်ၶဝ်ႈမႃး။ 89459 ၼႃႇ၊ 89459၊ 89459 ၼႃႇ။ တႅမ်ႈဝႆႉလႄႈၼေႃႈ။ ၶႃႈယွၼ်းလုင်းသြႃႇ ယွၼ်းဢၼ်ပီႈၼွင်ႉဢၼ်တိုၵ်ႉတူၺ်းလုင်းသြႃႇၼႆႉ တႅမ်ႈၶိုၼ်ႈမႃးတႂ်ႈတူဝ်ၶႃႈလူး။ ၸွင်ႇယိၼ်းၶွင်လီ တီႈလုင်းသြႃႇလၢတ်ႈၼႆႉ။ ၵမ်းတေၵႂႃႇၸႂ်ႈ ၵမ်းတေၵႂႃႇၸႂ်ႈ။ တႄႉ ဢၼ် ၽႂ်လႂ်ၵေႃႈလႆႈၶႃႈ တႅမ်ႈၸၢမ်းတႂ်ႈတူဝ်ၼေႃႈ ႁႂ်ႈပဵၼ်တီႈတွင်းဝႆႉ ၼႂ်းဢၼ်လုင်းသြႃႇလၢတ်ႈၼႆႉ ႁႂ်ႈပေႃးၵူၼ်းမႃးတူၺ်းတၢင်းလင် ႁႂ်ႈလႆႈဢဝ်ၵႂႃႇၸႂ်ႉတိုဝ်းၶႃႈ။ ဢဝ်တႅမ်ႈမႃးပၼ်ၵေႃႉၶႃႈ ၽႂ်ၵေႃႈလႆႈ ယွၼ်းတႅမ်ႈမႃးၵေႃႉၶႃႈ။ ဢေႃႈ ၽႂ်ၵေႃႈလႆႈဢေႃႈ တႅမ်ႈဢၼ်လုင်းသြႃႇလၢတ်ႈၼႆႉၶႃႈ။ 89459 ဢေႃႈၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ လႆႈဢေႃႈၶႃႈ။ တႅမ်ႈမႃးလၢႆၵေႃႉၵေႃႈလႆႈၶႃႈ။ ၵူၺ်းၵႃႈ ပေႃးႁဝ်းဝႃႈတႅမ်ႈဝႆႉႁႂ်ႈၼၼ်ႉ တေဢမ်ႇႁၢႆၶႃႈ။ ပေႃးၶေႃႈၵႂၢမ်းဢၼ်လုင်းသြႃႇလၢတ်ႈၼႆႉၵေႃႈ ယူႇဝႆႉၼႂ်းယူႇထုပ်ႉ မၼ်းဢမ်ႇႁၢႆၶႃႈ ပွၵ်ႈၶႃႈ လၢႆပီၵေႃႈ မၼ်းဢမ်ႇႁၢႆ တေႃႇၵႂႃႇတၢင်းၼႃႈၵေႃႈ မၼ်းဢမ်ႇႁၢႆၶႃႈ။ မၼ်းတေၵိုၵ်းဝႆႉၸိူင်ႉၼၼ် လၢႆပီလၢႆပီၵေႃႈ မၼ်းၵေႃႈယူႇႁဵတ်းၼၼ်ၶႃႈ။ ပီႈၼွင်ႉမႃးတူၺ်းတၢင်းလင်ၵေႃႈ ႁၼ်ၶႃႈ။ ဢေႃႈၶႃႈ ၶွပ်ႈၸႂ်ၶႃႈ ၼႃႇ။ ဢၼ်ၼႆႉ ၵူၼ်းၸၢႆးၼႆႉ တူဝ်ၼပ်ႉ 89 ၼႃႇ 89 ၼႆႉ မီးဢမ်းၼၢတ်ႈ မီးပႃႇရမီႇ ၼႃႇ 89 ၼႆႉၼႃႇ မီးဢမ်းၼၢတ်ႈ မီးပႃႇရမီႇ။ ၵူၼ်းမီးဢမ်းၼၢတ်ႈ ၵူၼ်းမီးပႃႇရမီႇၼႆႉ ႁဵတ်းသင်ၵေႃႈဢွင်ႇၶႃႈ။ ၵေႃႈဝႃႈ ပႃႇရမီႇ ဢမ်းၼၢတ်ႈၶႃႈၼႃႇၼေႃႈ။ ယဝ်ႉၵေႃႈ 94 ၼႆႉ ပဵၼ်ၵူၼ်းလႅတ်းၶႃႈ။ 94 ၼႆႉ ပဵၼ်ၵူၼ်းလႅတ်း လႅတ်းၵူႈမဵဝ်းၶႃႈ။ ပၢႆးဝူၼ်ႉၵေႃႈလႅတ်း တၢင်းလၢတ်ႈၵေႃႈလႅတ်း လွင်ႈမေႃၶိုင်မေႃပွင် လွင်ႈမေႃႁဵတ်းမေႃသၢင်ႈ လွင်ႈမေႃဝူၼ်ႉမေႃၸဵၼ်းၸႃး လွင်ႈၸႂ်ႉၶိူင်ႈၸႂ်ႉၾႆးၾႃႉ ၵူႈမဵဝ်းၵေႃႈလႅတ်းၶႃႈ 94 ၼႆႉ။ ၵႃႈၼႅမ် 45 ၼေႃႈ 45 ၼႆႉ ပဵၼ်ၵူၼ်းမီးပိင်ႇၺႃႇ။ ပိင်ႇၺႃႇဢၼ်မၼ်းၸဝ်ႈႁဵတ်းၼၼ်ႉ မၼ်းၸဝ်ႈထတ်းသၢင်ၼႂ်းဢွၵ်းဢေႃမၼ်း ထတ်းသၢင်ၼႂ်းပၢႆးဝူၼ်ႉမၼ်းၸဝ်ႈ။ ပေႃးဝႃႈမၼ်းထတ်းသၢင်လီလီယဝ်ႉၼႆ မၼ်းၸင်ႇၵွႆႈလၢတ်ႈဢွၵ်ႇၶႃႈ။ ပေႃးမၼ်းပႆႇလႆႈထတ်းသၢင်ၼႆ မၼ်းလၢတ်ႈၼႄပိူၼ်ႈ ၼႃႇ မၼ်းဝူၼ်ႉႁႂ်ႈၸဵၼ်းၸႃးႁႂ်ႈဝႃႈ လီတႄႉႁႃႉဢေႈ ၸႂ်ႈတႄႉႁႃႉဢေႈ မီးၽွၼ်းလီတႄႉႁႃႉၼႆ ၸင်ႇၵွႆႈလၢတ်ႈၼႄပိူၼ်ႈ။ ပေႃးပႆႇလႆႈထတ်းသၢင် မၼ်းလၢတ်ႈၼႄၽႂ်ၶႃႈ 45 ၼႆႉ။ မၼ်းမိူၼ်ၸိူင်ႉၶိုင် ဢၼ်ႁဝ်းၶိုင်ယႃၼၼ်ႉၼႃႇ ၵူၼ်းၶဵတ်ႇယႃတႆးၼၼ်ႉ ပေႃးတမ်ဢဝ်ပိူၼ်ႈၶိုင် ႁႂ်ႈၶျေႃးၶျေႃးၼၼ်ႉ ၶိုင်ၼၼ်ႉၼႃႇ ၼၼ်ႉၼႃႇ ပိူၼ်ႈႁွင်ႉၶိုင်ဢီႈယႃၼႃႇ။ ၼႆႉ 45 ၼႆႉ ပွင်ႇဝႃႈပဵၼ်တူဝ်ၶိုင် ၶိုင်ႁႂ်ႈပၢႆးဝူၼ်ႉႁဝ်းၼႂ်းၵေႃႉႁူဝ်ႁဝ်းၼႆႉ ထတ်းသၢင် ၶိုင်ၵႂႃႇၶိုင်မႃး ၶိုင်ၵႂႃႇၶိုင်မႃး ၶႅမ်ႉဢႃႈ လီဢႃႈ မီးၽွၼ်းလီဢႃႈ ၸိုဝ်ႈၸႂ်ႈၼႆ မၼ်းၼင်ႇၵႆႉလၢတ်ႈ မၼ်းၼင်ႇၵႆႉႁဵတ်း။ ပေႃးႁဵတ်းၼႆၵေႃႈမႅၼ်ႈ ပေႃးလၢတ်ႈၼႆၵေႃႈမႅၼ်ႈ မီးၵူၼ်းၸွမ်း မီးၵူၼ်းယုၵ်ႉယွင်ႈ မီးၵူၼ်းပၼ်ႁႅင်း မီးၵူၼ်းၵမ်ႉထႅမ် မီးၵူၼ်းၸွႆႈထႅမ် မီးၵူၼ်း ဢေႃႈ ၸႂ်ႈတႄႉဢေႃႈ ၼႆၼႆႉ ၼေႃႈ ပိူၼ်ႈဢေႃႈၸွမ်းမၼ်းၼႃႇ ၸႂ်ႈတႄႉဢေႃႈ ႁဝ်းတေဢမ်ႇဝူၼ်ႉလႆႈ မၼ်းဝူၼ်ႉလႆႈဢေႃႈ ႁဝ်းတေဢမ်ႇဝူၼ်ႉပွင်ႇ မၼ်းဢမ်ႇဝူၼ်ႉပွင်ႇဢေႃႈ ၼႆၼႃႇ ပဵၼ်ၸိူင်ႉၼၼ်သေႁႃႉ။ ၵမ်းၼႆႉ 59 ၼႃႇ 59 ၼႆႉ ပဵၼ်ၵူၼ်းတီႈ ဢမ်ႇမီးၸႂ်တေႃးသ ဢမ်ႇမီးၸႂ်မႃႇၼ ၼႃႇ ဢမ်ႇမီးၸႂ်ၶႂ်ႈပေႉၵိၼ်တဵၵ်းတဵင်ပိူၼ်ႈ ၼႃႇ လွင်ႈၶႂ်ႈပေႉၵိၼ်ပိူၼ်ႈ လွင်ႈၶႂ်ႈၶီႇၼဵတ်ႉတဵၵ်းတဵင်ပိူၼ်ႈ လွင်ႈၶႂ်ႈႁႂ်ႈပိူၼ်ႈလူႉ ဢမ်ႇမီးၶႃႈ။ 59 ၼႆႉႁၼ်ၼႃႇ ၸႂ်ဢၼ်ဝႃႈ ၶႂ်ႈႁႂ်ႈပိူၼ်ႈလူႉ ၶႂ်ႈႁႂ်ႈပိူၼ်ႈတူၵ်းတႅမ်ႇ ၶႂ်ႈႁႂ်ႈပိူၼ်ႈ ဢမ်ႇလီၼၼ်ႉ တိုၼ်းဢမ်ႇမီး။ ပေႃးပိူၼ်ႈမႃးလၢတ်ႈတုမ်ႉတိူဝ်ႉၸႂ်ၼႆၵေႃႈ ပေႃးပိူၼ်ႈမႃးႁဵတ်းလွင်ႈတုမ်ႉတိူဝ်ႉၸႂ်ၵေႃႈ မၼ်းၸဝ်ႈ ပဵၼ်ၵူၼ်းမီးပိင်ႇၺႃႇ ၼႃႇ မၼ်းၸဝ်ႈဢမ်ႇႁႅင်းၶိုၼ်း။ မိူၼ်ၵူၼ်းတႆးပိူၼ်ႈဝႃႈ ပေႃးမႃႁဝ်ႇ ၼႃႇ ပေႃးမႃႁဝ်ႇ ႁဝ်းယႃႇပေႁဝ်ႇၸွမ်း။ ပေႃးႁဝ်းႁဝ်ႇ ပေႃးႁဝ်းႁဝ်ႇၼႆ ႁဝ်းတေပဵၼ်မႃမိူၼ်မၼ်းၼႃႇ တၢင်းႁူႉႁဝ်းတေပဵင်းမၼ်းၶိုၼ်း။ ပိူၼ်ႈဝႃႈ 59 ၼႆႉ ပေႃးပိူၼ်ႈမႃးၽိတ်းႁဝ်းၼႆၵေႃႈ ႁဝ်းၵေႃႈယႃႇပေတၵ်ႉသဵင် တူၺ်းႁဵတ်းၼၼ်ၼႃႇ။ ပေႃးဝႃႈ ၼမ်ႉၼႂ်းမိူင်းၶုၼ်ႇၼႆႉ ဢမ်ႇႁၼ်သင်ဢႃႈ မိူင်းၶုၼ်ႇ ပိူၼ်ႈပွႆႇႁႂ်ႈသႂ်ႁေ ပေႃးပွႆႇႁႂ်ႈသႂ်ႁေ ၸင်ႇၵွႆႈႁၼ်ပႃၶိုၼ်း။ တေႃးသၵူၼ်းၵေႃႈပဵၼ်ၼၼ်ၼႃႇ။ ပေႃးမိူဝ်ႈတေႃးသဢွၵ်ႇၼႆႉ မၼ်းလပ်းသိင်ႇ၊ ပေႃးလပ်းသိင်ႇၼႆႉ မၼ်းၶဝ်ႈၸူးလႆႈ။ ပေႃးဝႃႈ ၸႂ်မၼ်းလီယဝ်ႉၼႆႉ ႁဝ်းၸင်ႇၵွႆႈၶဝ်ႈၸူး မၼ်းၸင်ႇၵွႆႈလႆႈၵႄႈၶႆလႆႈၼႃႇ ၵႄႈၶႆလႆႈၼႃႇ။ 59 ၼႆႉပဵၼ်ၸိူင်ႉၼၼ်။ 89 459 ၼႃႇ။ ဢၼ်ၼႆႉတူဝ်ၶႃႈၼေႃႈ၊ တူဝ်ထီႉၼိုင်ႈ လႆႈလႆႈၵႂႃႇၼႃႇ 89459။ ၵမ်းၼႆႉသမ်ႉ ဢဝ်သွင်တူဝ်ၵွၼ်ႇ သွင်တူဝ်ၵွၼ်ႇ။ 89 ၼႃႇ 8 ၼႆႉၼႃႇ 898 သၢမ်တူဝ်ၸပ်းၵၼ်ၼေႃႈ 898။ ဢၼ်ၼႆႉ ၵူၼ်းၸၢႆးလူဝ်ႇမီးၵူႈၵေႃႉၼႃႇ။ 898 ၼႆႉ ၵွပ်ႈပိူဝ်ႈဝႃႈ မီးဢမ်းၼၢတ်ႈ မီးပႃႇရမီႇၼေႃႈ၊ ႁႃငိုၼ်းၵေႃႈလႆႈၼမ်ၼႃႇ၊ ႁႃငိုၼ်းၵေႃႈလႆႈၼမ်။ 898 ၼႃႇ၊ ငိုၼ်းၵေႃႈ ပွင်လႆႈၼႆႉ လႆႈမႃးၼမ်ၼႃႇ၊ မၼ်းလႆႈၵႄႇ မၼ်းလႆႈၼမ်ၼမ်ၵမ်းလဵဝ်ၼႃႇ။ 898။ ယဝ်ႉၵေႃႈ ဢေႃႈ 898 ဢေႃႈၶႃႈ၊ ၼၼ်ႉ 898 ၶႃႈ၊ 898 သၢမ်တူဝ်ၶႃႈၼႃႇ။ ဢမ်ႇထႅင်ႈ 878951 ၼႃႇ၊ 8789515။ တႅမ်ႈတႅမ်ႈၵမ်းၶႃႈ၊ 8789515။ ဢေႃႈၶႃႈ တႅမ်ႈတႅမ်ႈၵမ်း ဢေႃႈၶႃႈ ၼၼ်ႉၼႃႇ 8789။ ဢၼ်ၼႆႉတႄႉ ဢၼ်တူဝ်လဵဝ်ၼႆႉ မၼ်းပွင်ႇဝႃႈ 898 898 မၼ်းပွင်ႇဝႃႈ မီးပႃႇရမီႇ မီးဢမ်းၼၢတ်ႈ ၼႃႇ၊ မီးပႃႇရမီႇ မီးဢမ်းၼၢတ်ႈၶႃႈ ၼႃႇ၊ မီးပႃႇရမီႇ မီးဢမ်းၼၢတ်ႈ။ ပေႃးႁဝ်းပဵၼ်ၵူၼ်းၸၢႆးၼႆႉ ပေႃးႁဝ်းဢမ်ႇမီးဢမ်းၼၢတ်ႈ ပိူၼ်ႈၵေႃႈဢမ်ႇယုမ်ႇယမ်ႁဝ်း၊ ပေႃးပိူၼ်ႈဢမ်ႇယုမ်ႇယမ် ပိူၼ်ႈၵေႃႈဢမ်ႇၼပ်ႉယမ်၊ ပေႃးဢမ်ႇၼပ်ႉယမ် ပေႃးပိူၼ်ႈယုမ်ႇယမ် ႁဵတ်းၵၢၼ်သင်ၵေႃႈ မၼ်းဢမ်ႇဢွင်ႇၶႃႈ။ ၼႃႇ ႁဵတ်းၵၢၼ်သင်မၼ်းဢွင်ႇ။ ပေႃးပိူၼ်ႈၼပ်ႉယမ် ပေႃးပိူၼ်ႈယုမ်ႇယမ် ၵၢၼ်သင်ၵေႃႈဢွင်ႇငၢႆႈၶႃႈ။ ၼႆႉၸင်ႇဝႃႈဢဝ် 898 မႃးပၼ်ၶႃႈၼႃႇ။ ဢၼ်တီႈပီႈၼွင်ႉယွၼ်းမႃးၵေႃႈ မိူဝ်ႈလဵဝ်ၼႆႉ ၶႃႈႁဝ်းမီးၵၢၼ် ပီႈၼွင်ႉမႃးႁွင်ႉဢႃႉၼႃႇ ၶႃႈတေလႆႈၵႂႃႇႁဵတ်းၵၢၼ်ၶႃႈ။ ၵေႃႈၶႃႈတေတွၼ်ႈပၼ်သူၸဝ်ႈၵၼ်ၼႆၵွၼ်ႇ လႄႈၵေႃႈၶႃႈတေလၢတ်ႈၼႄတီႈပွင် 878 ၵၼ်ၼႃႇ။ 878 878 ၼႆႉ ပွင်ႇဝႃႈ ပဵၼ်ႁူဝ်ၼႃႈပိူၼ်ႈၼႃႇ ပဵၼ်ႁူဝ်ၼႃႈပိူၼ်ႈ။ ပေႃးယူႇၼႂ်းႁိူၼ်းၼႆၵေႃႈ ပဵၼ်ႁူဝ်ၼႃႈၼႂ်းႁိူၼ်း၊ ပေႃးယူႇၼႂ်းၸုမ်းၼႆၵေႃႈ ပဵၼ်ႁူဝ်ၼႃႈၸုမ်း၊ ပေႃးယူႇၼႂ်းမုၵ်ႉၸုမ်းၵေႃႈ ပဵၼ်ႁူဝ်ၼႃႈမုၵ်ႉၸုမ်းၼႃႇ။ 8778 ၼႆႉ ပွင်ႇဝႃႈ မီးတင်းဢမ်းၼၢတ်ႈ မီးပႃႇရမီႇ ပဵၼ်ပီႈယႂ်ႇၶွင်ပိူၼ်ႈ ပဵၼ်ပီႈယႂ်ႇၶွင်ပိူၼ်ႈၵူႈတီႈ ပဵၼ်ပီႈယႂ်ႇၵူႈတီႈတီႈၶႃႈ ပဵၼ်ပီႈယႂ်ႇၶွင်ပိူၼ်ႈ ပဵၼ်ပီႈယႂ်ႇ 878 ၶႃႈၼႃႇ။ ၵမ်းၼႆႉႁမ်ႉ 89 ၼႆႉ မီးဢမ်းၼၢတ်ႈ မီးပႃႇရမီႇၶႃႈ။ ပဵၼ်ပီႈယႂ်ႇ လႄႈၵေႃႈ မီးဢမ်းၼၢတ်ႈ မီးပႃႇရမီႇၶႃႈၼႃႇ။ 89 98 95 သမ်ႉပဵၼ်ၵူၼ်းၸႂ်လီ ဢမ်ႇၶႂ်ႈၶီႈၼဵၵ်းတဵၵ်းတဵင်ပိူၼ်ႈ ဢမ်ႇၶႂ်ႈပေႉၵိၼ်ပိူၼ်ႈ ဢမ်ႇၶႂ်ႈႁႂ်ႈပိူၼ်ႈလူႉၼႃႇ။ ၼႂ်းၸႂ်ၼႆႉ လွင်ႈၶႂ်ႈပေႉၵိၼ်ပိူၼ်ႈ လွင်ႈၶႂ်ႈတဵၵ်းတဵင်ပိူၼ်ႈ လွင်ႈၶႂ်ႈၼိပ်ႉၸၢၵ်ႈပိူၼ်ႈ လွင်ႈၶႂ်ႈႁႂ်ႈပိူၼ်ႈလူႉၼၼ်ႉ မၼ်းမီးၼႃႇ မၼ်းႁဵတ်းၼႃႇ 95 ၼႆႉ။ ၵမ်းၼႆႉ 51 ၼႆႉ သမ်ႉပဵၼ်ၽူႈမီးပိင်ႇၺႃႇၼႃႇ။ ၵူၼ်းမီးပိင်ႇၺႃႇၵေႃႉၼႆႉၼႆႉ ပဵၼ်ၵူၼ်းမီးမဵတ်ႉတႃႇတြႃးသုင်ၼႃႇ ပဵၼ်ၵူၼ်းမီးမဵတ်ႉတႃႇတြႃးသုင် မေႃႁၵ်ႉ မေႃၸွႆႈပိူၼ်ႈ မေႃႁၵ်ႉပိူၼ်ႈ မေႃၸွႆႈထႅမ်ပိူၼ်ႈ မေႃၶဝ်ႈဢွၵ်ႇပိူၼ်ႈ ဢမ်ႇသမ်ႇဢမ်ႇၵျႂႃးၼႃႇ။ 51 ၼႆႉၼႃႇ လီႁၵ်ႉၼႃႇ။ 51 15 ၼႆႉ ဢမ်ႇသမ်ႇဢမ်ႇၵျႂႃး။ ပေႃးပိူၼ်ႈထၢမ်သင်ၵေႃႈ တွပ်ႇပိူၼ်ႈလီလီ ဢုပ်ႇပိူၼ်ႈလီလီ ႁဵတ်းႁႂ်ႈပိူၼ်ႈလႆႈပိင်ႇၺႃႇၸွမ်းမၼ်းၸဝ်ႈ လႆႈတၢင်းႁူႉၸွမ်းမၼ်းၸဝ်ႈ ၵူႈတီႈၵူႈၶိင်ႇ ၼၼ်ႉၶႃႈၼေႃႈ။ ၵိုတ်းထႅင်ႈၵူႈ ၵိုတ်းထႅင်ႈၵူႈၶႃႈ ၵိုတ်းထႅင်ႈၵူႈ ထႅင်ႈၵူႈၵေႃႈ ပၼ်ၸွမ်းၵၼ် မၼ်းပဵၼ်ဢၼ်လဵဝ်ၵၼ်ၶႃႈ တီႈပွင်ႇမၼ်းပဵၼ်ဢၼ်လဵဝ်ၵၼ်။ ဢၼ်ၼႆႉသမ်ႉ 535 ၼေႃႈ တႅမ်ႈပၼ်ဢိတ်းၶႃႈၼေႃႈ 535 ၼႃႇ ဢၼ်ၼႆႉၸပ်းၵၼ်ၶႃႈ 535 ဢၼ်ၼႆႉသမ်ႉ ပႃႇရမီႇ ဢမ်းၼၢတ်ႈ ၼႃႇ ယဝ်ႉၵေႃႈ ပေႃးႁဝ်းႁဵတ်းၵျေးၸူးတေႃႇပိူၼ်ႈ ပိူၼ်ႈၵေႃႈႁဵတ်းၵျေးၸူးတေႃႇႁဝ်းၶိုၼ်း၊ ပေႃးႁဝ်းၸွႆႈပိူၼ်ႈ ပိူၼ်ႈၵေႃႈၶိုၼ်းၸွႆႈႁဝ်းၶိုၼ်း ၼႃႇ။ ပဵၼ်ၵူၼ်းမီးထၢတ်ႈၸႂ်ၵႅၼ်ႇၶႅင် ၼႃႇ ထၢတ်ႈၸႂ်ၵႅၼ်ႇၶႅင် ထၢတ်ႈၸႂ်ႁႅင်းၸႂ်ၵႅၼ်ႇၶႅင်ၶႃႈ ၼေႃႈ။ ဢေႃႈ ဢၼ်တီႈယွၼ်းမႃး ၶၢဝ်ႇသၢၵ်ႈၵုမ်းမိူင်းလီၵေႃႈ ၵွပ်ႈပိူဝ်ႈၶၢဝ်းယၢမ်း ၶႃႈမီးၵႃႈၼႆႉၵူၺ်းၼႃႇ မီးပီႈၼွင်ႉမႃးႁွင်ႉၶႃႈလႄႈ ၶႃႈၵႂႃႇၵွၼ်ႇၼႃႇ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈမီးငိုၼ်းမီးၶမ်းၼမ်ၼမ်ၵၼ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈလႆႈၸႂ်ႉမၢႆၽူင်းဢၼ်လီ ႁႂ်ႈလွတ်ႈၽေး ႁႂ်ႈမီးငိုၼ်းမီးၶမ်း ႁႂ်ႈမီးဢမ်းၼၢတ်ႈ ႁႂ်ႈမီးပႃႇရမီႇ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈၼေႃႈ။ ၵူႈၵေႃႉၵူႈၵူၼ်းၶႃႈ ယွၼ်းသူးႁႂ်ႈလီသေဢွၼ်တၢင်းသေၵဝ်ႇၵၼ် ၵူႈၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။